မႂ်ႇသုင်ၶႃႈ ႁႂ်ႈလႆႈလွင်ႈၼိမ်သဝ်း တီႈထႃႇဝရႃႉၽြႃးပဵၼ်ၸဝ်ႈသေၵမ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၶႃႈၶႂ်ႈမႃးႁေႃးမွၵ်ႇလၢတ်ႈၼႄ သမ်ႇမႃႇတြႃး ႁူဝ်ၶေႃႈဝႃႈ ၶေႃႈယွၼ်းသူးသွင်လွင်ႈၼႆၶႃႈဢေႃႈ။ ဝၼ်းမိူဝ်ႈၼႆႉ ၵူၼ်းၵမ်ႈပႃႈၼမ် ယွၼ်းသူးတီႈၽြႃးပဵၼ်ၸဝ်ႈ၊ ယွၼ်းလွင်ႈမၢၵ်ႈမီး ယွၼ်းလွင်ႈႁၢင်ႈလီ ယွၼ်းလွင်ႈလီပဵၼ် ယွၼ်းလွင်ႈၶိုၼ်ႈယႂ်ႇမႂ်ႇသုင် ယွၼ်းဢၼ်လီလၢႆလၢႆ တီႈၽြႃးပဵၼ်ၸဝ်ႈၶႃႈဢေႃႈ။ ၵူၺ်းၵႃႈဝႃႈ ၼႂ်းသမ်ႇမႃႇၵျၢမ်းလိၵ်ႈ ထႃႇဝရႃႉၽြႃးပဵၼ်ၸဝ်ႈ မီးၶေႃႈယွၼ်းသူးသွင်လွင်ႈ တီႈဢၼ်ပဵၼ်ဢဵၼ်ႁႅင်း ပုၼ်ႈတႃႇႁဝ်းၶႃႈၼႃႇ။ ၼႂ်းၵျၢမ်းသုၵ်ႉတၢမ်ႇ တွၼ်ႈ 30 မၢႆ 7 တေႃႇထိုင် 9 ၶႃႈတေယွၼ်းလူဢၢၼ်ႇၵမ်းၼိုင်ႈၶႃႈ။ ၽြႃးပဵၼ်ၸဝ်ႈတီႈၶႃႈ၊ ၶႃႈၸဝ်ႈ လဝ်ႈယွၼ်းသွင်ပိူင်တီႈၸဝ်ႈႁဝ်းဢေႃႈ။ ၶႅၼ်းတေႃႈႁႂ်ႈၶႃႈၸဝ်ႈလႆႈ ၸူဝ်ႈဢၼ်ၶႃႈၸဝ်ႈဢမ်ႇပႆႇတၢႆၼႆႉသေၵမ်းတီႈၶႃႈ။ ၶႅၼ်းတေႃႈဢဝ်မုသႃႇ ဢၼ်လၢတ်ႈပႅတ်ႉလၢတ်ႈလႅၼ်ၼၼ်ႉ ဝႆႉၵႆၵၼ်တင်းၶႃႈၸဝ်ႈ၊ ဢိၵ်ႇတင်းၶႅၼ်းတေႃႈ ယႃႇပေႁႂ်ႈၶႃႈၸဝ်ႈမၢၵ်ႈမီးၼႃႇ ဢမ်ႇၼၼ် ယၢၵ်ႈၽၢၼ်ၼႃႇလူင်လၢင်သေၵမ်းတီႈၶႃႈ။ ၶႅၼ်းတေႃႈပၼ်တၢင်းၵိၼ် ဢၼ်ပေႃးၵုမ်ႇလဵင်ႉဢသၢၵ်ႈၵူၺ်းၼၼ်ႉသေၵမ်းတီႈၶႃႈ။ ပေႃးၶႃႈၸဝ်ႈမီးၼမ်လိူဝ်ၵႂႃႇၸိုင် ၵူဝ်ၶႃႈၸဝ်ႈထဵင်ပႅတ်ႈၸဝ်ႈႁဝ်းလႄႈ လၢတ်ႈဝႃႈ ၽြႃးပဵၼ်ၸဝ်ႈၼၼ်ႉပဵၼ်ၽူႈလႂ် ဝႃႈၼင်ႇၼႆတီႈၶႃႈဢေႃႈ။ ပေႃးၶႃႈၸဝ်ႈၽၢၼ်ၼႃႇၵေႃႈ ၵူဝ်ၶႃႈၸဝ်ႈၸၢင်ႈလၵ်ႉလႄႈ လႃႇႁႂ်ႈၼႃႇမႃႉၸိုဝ်ႈသဵင် ၽြႃးပဵၼ်ၸဝ်ႈ မီးတီႈဢၼ်တၢင်ႇဢပျတ်ႈဢေႃႈ။ ၶေႃႈယွၼ်းသူးသွင်လွင်ႈ ၼႂ်းၵျၢမ်းသုၵ်ႉတၢမ်ႇ တွၼ်ႈ 30 မၢႆ 7 တေႃႇထိုင် 9 ၼႆႉ ၶႃႈၶဝ်လူဢၢၼ်ႇဝႃႈ ပဵၼ်ဢဵၼ်ႁႅင်း တေႃႇၼႃႈၼႂ်းၸူဝ်ႈတႃႇဢသၢၵ်ႈၼႃႇၶႃႈ။ သွၼ်ႁႂ်ႈမီးၼမ်ႉၸႂ်ဢၼ်မေႃပဵင်းပေႃးလႄႈ ယုမ်ႇမၢတ်ႈၼႂ်းၽြႃးပဵၼ်ၸဝ်ႈၶႃႈဢေႃႈ။ ၶေႃႈယွၼ်းသူးသွင်လွင်ႈၼႆႉ ယွၼ်းသင်ၼႆ ယွၼ်းဝႃႈ ယႃႇပေႁႂ်ႈလႆႈမီး ၼေႃႈ ယႃႇပေႁႂ်ႈလႆႈမၢၵ်ႈမီးၼမ်ၼႃႇ၊ ယဝ်ႉၵေႃႈ ယႃႇပေႁႂ်ႈလႆႈယၢၵ်ႈၽၢၼ်ၼႃႇ ၼေႃႈ၊ ယႃႇပေႁႂ်ႈမီး ယႃႇပေႁႂ်ႈၽၢၼ် ယွၼ်းတီႈၽြႃးပဵၼ်ၸဝ်ႈၶႃႈ။ ယဝ်ႉၵေႃႈ ယွၼ်းသင်ၼႆ ယွၼ်းႁႂ်ႈလႆႈၵိၼ်တၢင်းၵိၼ် ဢၼ်ပေႃးၵုမ်ႇလဵင်ႉဢသၢၵ်ႈၼႆၶႃႈ။ ပေႃးဝႃႈမၢၵ်ႈမီးၼႃႇလိူဝ်ၵႂႃႇၼႆၵေႃႈ ၵူဝ်လိုမ်းလႄႈထဵင်ပႅတ်ႈၽြႃးပဵၼ်ၸဝ်ႈၶႃႈဝႃႈ။ ပေႃးဝႃႈယၢၵ်ႈၽၢၼ်ၼႃႇၼႆၵေႃႈ ၵူဝ်လႆႈမေႃလၵ်ႉၶူဝ်းပိူၼ်ႈလႄႈ ယႃႉသရေႇၼႃႈတႃၽြႃး ႁႂ်ႈပိူၼ်ႈပေႃးလႆႈတၢင်ႇဢပျတ်ႈ ၼႂ်းၸိုဝ်ႈသဵင်ၽြႃးပဵၼ်ၸဝ်ႈၼႆ မၼ်းလၢတ်ႈဝႆႉၸိူင်ႉၼႆၶႃႈ။ ယွၼ်းဝႆႉ ၶေႃႈယွၼ်းသူးၼႆၶႃႈဢေႃႈ။ ၶေႃႈယွၼ်းသူးၼႆႉ မၼ်းသွၼ်ပၼ်ဢီႈသင်ၼႆ သွၼ်ပၼ်ႁႂ်ႈမေႃမီးၼမ်ႉၸႂ်ဢၼ်ပဵင်းပေႃး တီႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈဢေႃႈ။ ဝၼ်းမိူဝ်ႈၼႆႉ ၸိူဝ်းပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ပီႈၼွင်ႉၵူၼ်းယုမ်ႇမၢတ်ႈၸဝ်ႈယေႇသုၶရိၸ်ႈ ၸိူဝ်းပဵၼ်ပီႈၼွင်ႉၶရိတ်ႉယၢၼ်ႇ ႁဝ်းၶႃႈမႃးတူၺ်းၼႂ်းၸိူဝ်းၸဝ်ႈ ပီႈၼွင်ႉၵမ်ႈပႃႈၼမ် မႃးထွမ်ႇတြႃးဢၼ်ၵၢပ်ႈမိူဝ်ႈလဵဝ်ၼႆႉၶႃႈၼႃႇ။ တြႃးမဵဝ်းၼိုင်ႈ ပဵၼ်တြႃးသင်ၼႆ prosperity ၼႆ ဢၼ်ဝႃႈၼၼ်ႉ တြႃးဢၼ်သွၼ်လွင်ႈမၢၵ်ႈမီးၶႃႈဢေႃႈ။ ပေႃးပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈၼႆ တေလႆႈပဵၼ်ၵူၼ်းယူႇလီမီးငိုၼ်းဢေႃႈ ၼေႃႈ၊ တေလႆႈပဵၼ်ၵူၼ်းဢၼ်မၢၵ်ႈမီးဢေႃႈ။ သင်ႇသွၼ်တြႃးၸိူင်ႉၼႆၶႃႈ မိူဝ်ႈလဵဝ် ၼႂ်းတြႃးႁဝ်းၶႃႈ ပီႈၼွင်ႉၶရိတ်ႉယၢၼ်ႇ ၵမ်းၼႆႉ ၸိူဝ်းဢၼ်ထွမ်ႇတြႃးၼၼ်ႉၵေႃႈ မီးၸႂ်ၶႂ်ႈမၢၵ်ႈမီးဢေႃႈ ၵမ်းၼႆႉ၊ မီးၸႂ်ၶႂ်ႈလႆႈငိုၼ်းၼမ်ဢေႃႈ၊ မီးၸႂ်ၶႂ်ႈယူႇလီမၢၵ်ႈမီး ၼေႃႈ၊ လွင်ႈယၢၵ်ႈၽၢၼ်ဢၼ်ၼၼ်ႉ ဢမ်ႇၶႂ်ႈႁၼ်ဢိတ်းဢေႃႈ။ ၸွမ်းၽၢႆႇလင်တြႃးၼႆႉသေလႄႈ ၽိတ်းတၢင်းၵႂႃႇ၊ မီးၸႂ်လေႃးၽၵႂႃႇ၊ တီႈဝႃႈမႃးယုမ်ႇမၢတ်ႈလႄႈ မႃးၵူဝ်းၵွႆႇၽြႃးပဵၼ်ၸဝ်ႈၼႆႉၵေႃႈ ပိူဝ်ႈၶႂ်ႈလႆႈလွင်ႈမၢၵ်ႈမီးလီပဵၼ်သေ မႃးၵူဝ်းၵွႆႇၵႂႃႇၶႃႈဢေႃႈ။ ပေႃးၶႃႈမႃးတူၺ်းၼႂ်းသမ်ႇမႃႇတြႃးၽြႃးပဵၼ်ၸဝ်ႈၼႆႉ ဢမ်ႇမီးၶေႃႈမၼ်ႈဢၼ်ၼႆႉသေၶေႃႈၶႃႈၼႃႇ။ ၽူႈလႂ်ပေႃးဝႃႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ တေလႆႈပဵၼ်ၵူၼ်းယူႇလီမီးငိုၼ်းဢေႃႈၼႆ ၼႂ်းသမ်ႇမႃႇတြႃးၽြႃးပဵၼ်ၸဝ်ႈ ဢမ်ႇလႆႈသင်ႇသွၼ်ဝႆႉသေၶေႃႈၶႃႈ ၼေႃႈ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ ၼႂ်းၸူဝ်ႈတႃႇဢသၢၵ်ႈႁဝ်း ႁဝ်းႁပ်ႉၶၢမ်ႇဝႆႉၸိူင်ႉၼင်ႇႁိုဝ် ဢၼ်ၼႆႉပဵၼ်လွင်ႈထုၵ်ႇလီမႃးဝူၼ်ႉမႄး ၼႂ်းၸူဝ်ႈတႃႇဢသၢၵ်ႈၶႃႈဢေႃႈ။ ဢၼ်ၼႆႉၶႃႈ ၶႂ်ႈမႃးႁေႃးမွၵ်ႇလၢတ်ႈတီႈပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ၶႃႈပဵၼ်ဢဵၼ်ႁႅင်းၼႃႇ ၼႂ်းၶေႃႈယွၼ်းသူးသွင်လွင်ႈၼႆႉၶႃႈၼႃႇ။ မၼ်းသွၼ်ပၼ်ဢီႈသင်ၼႆ သွၼ်ပၼ်ၼမ်ႉၸႂ် ႁႂ်ႈပေႃးမေႃပဵင်းပေႃးၼႂ်းၽြႃးပဵၼ်ၸဝ်ႈၶႃႈဢေႃႈ။ ၶႃႈထွမ်ႇၵႂၢမ်းဢၼ်ၼိုင်ႈ တီႈၵႂၢမ်းဢၼ်ႁွင်ႉဝႆႉၶႃႈၼႃႇ။ ၵႂၢမ်းၼၼ်ႉ မၼ်းပဵၼ်ၵႂၢမ်းဢၼ်ႁဵတ်းႁႂ်ႈႁဝ်းၶႃႈမေႃပဵင်းပေႃးၼႂ်းၽြႃးပဵၼ်ၸဝ်ႈၶႃႈဢေႃႈ။ တီႈဢၼ်ဝႃႈ မိူင်းလႅင်းမႃးပဵၼ်ၶၢဝ်းယၢမ်း ပုၼ်ႈတႃႇႁဵတ်း ၵႂၢမ်းဢၼ်ၼႆႉ မၼ်းၶႅမ်ႉၼႃႇတႄႉၶႃႈ။ ၵႃႈတီႈၼႂ်းၶေႃးရတ်ႉ ၼႂ်းပႅၵ်ႉၼၼ်ႉၼႃႇ မီးဝႆႉၶေႃႈၵႂၢမ်းၸိူင်ႉၼင်ႇႁိုဝ်ၼႆ ပဵင်းပေႃးၼႂ်းၵျေးၸူးၸဝ်ႈသေၵမ်း၊ ယႃႇၶႂ်ႈမၢၵ်ႈမီးလိူဝ်သေၸဝ်ႈပၼ်ႁဝ်း။ ၶႅမ်ႉၼႃႇၶႃႈ။ ယႃႇပေမီးၼမ်ႉၸႂ်ဢၼ်ၶႂ်ႈမၢၵ်ႈမီးလိူဝ်သေဢၼ်ၽြႃးပဵၼ်ၸဝ်ႈပၼ်ႁဝ်းၼႆၶႃႈဢေႃႈ။ ဢၼ်ၼႆႉပဵၼ်ၶေႃႈၵႂၢမ်းဢၼ်သွၼ်ပၼ် ႁႂ်ႈႁဝ်းၶႃႈမေႃမီးၸႂ်ဢၼ်ပဵင်းပေႃးၼႂ်းၽြႃးပဵၼ်ၸဝ်ႈၶႃႈ။ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ပေႃးႁဝ်းၶႃႈယွၼ်းသူးၵေႃႈယဝ်ႉ၊ ပေႃးႁဝ်းၶႃႈဝူၼ်ႉၸိူင်ႉႁိုဝ်ၼႂ်းၽြႃးပဵၼ်ၸဝ်ႈၵေႃႈယဝ်ႉ၊ ႁဝ်းၶႃႈယုမ်ႇမၢတ်ႈၼႂ်းၽြႃးပဵၼ်ၸဝ်ႈၸိူင်ႉႁိုဝ်ၵေႃႈယဝ်ႉ၊ ယႃႇပေပႃးၼမ်ႉၸႂ်ဢၼ်မီးၸႂ်လၢမ်းမၢၵ်ႈ လေႃးၽ တေႃးသ မေႃးႁ။ ပေႃးမီးၸႂ်လေႃးၽၼႆႉ မၼ်းတိုၼ်းပႃးမႃးၸႂ်တေႃးသ မေႃးႁၶႃႈၼႃႇ။ ႁႂ်ႈႁဝ်းၶႃႈမေႃမီးၼမ်ႉၸႂ်ဢၼ်ပဵင်းပေႃးၼႂ်းၽြႃးပဵၼ်ၸဝ်ႈလႄႈ ယုမ်ႇမၢတ်ႈၽြႃးပဵၼ်ၸဝ်ႈၵႂႃႇမိူဝ်းၼႃႈၼႆ ၶႃႈၶႂ်ႈမႃးႁေႃးမွၵ်ႇလၢတ်ႈၼႄပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီတီႈပီႈၼွင်ႉၶဝ်ၵူႈၵေႃႉသေၵမ်းၼႆ ၶႃႈယွၼ်းသူးသူင်ႇမဵတ်ႉတႃႇပၼ်ယူႇၶႃႈ။ မႂ်ႇသုင်ၶႃႈ။